တေဢမ်ႇလႆႈဝူၼ်ႉၸွမ်းလွင်ႈသင်။ ႁဝ်းမႃးထွမ်ႇတူၺ်း ၶေႃႈၵႂၢမ်းပုတ်ႉထၽြႃးပဵၼ်ၸဝ်ႈ ဢၼ်မႃးၼႂ်းပပ်ႉတိပိတၵတႆး မႃးၼႂ်းပပ်ႉသမ်ႇယုတ်ႉတၼိၵႃႇယ မႁႃႇဝၵ်ႉၵ ၼႃႇ သၸ်ႉၸသမ်ႇယုတ်ႉတႃႇၼၼ်ႉၼေႃႈ။ ၼႂ်းပပ်ႉဢၼ်ၼႆႉ တေမီးတီႈၼႃႈလိၵ်ႈ 476။ ၽိၵ်ႉၶုရႁၢၼ်းၶဝ်ဢိူၺ်း၊ ယႃႇပေဢွၼ်ၵၼ်ဝူၼ်ႉလွင်ႈဢၵုသူဝ်ႇ ဢၼ်ယုတ်ႈတၢမ်ႇၼၼ်ႉတႃႉ။ တၢင်းဝူၼ်ႉဢၼ်ၼႆႉ ပဵၼ်ဢၼ်လႂ်ၼေႃႈ။ ဝူၼ်ႉလွင်ႈၶႂ်ႈလႆႈၵႃႇမ၊ ဝူၼ်ႉလွင်ႈၶႂ်ႈႁႂ်ႈပိူၼ်ႈလူႉသုမ်း၊ ဝူၼ်ႉလွင်ႈတႃႇၶႃႈတိၵ်းၺၢၼ်းပိူၼ်ႈ ၸိူဝ်းၼႆႉယဝ်ႉ။ ၵွပ်ႈသင်လႄႈ ဢမ်ႇထုၵ်ႇဝူၼ်ႉဢၼ်ဝႃႈၼၼ်ႉၼေႃႈ။ ၽိၵ်ႉၶုရႁၢၼ်းၶဝ်ဢိူၺ်း၊ တၢင်းဝူၼ်ႉဢၼ်ၼႆႉ မၼ်းဢမ်ႇၵပ်းၵၢႆႇၵၼ်တင်းတၢင်းမၢၵ်ႈမီး၊ မၼ်းဢမ်ႇၸႂ်ႈတႃႇငိုၼ်ႈတႄႇၸႃႉ တႃႇလႆႈမၵ်ႉၵ ဢၼ်ဝႃႈတၢင်းတိုဝ်းၵမ်မျၢတ်ႈ၊ ဢမ်ႇၸႂ်ႈတႃႇၸိုတ်ႇၸၢၼ်ႈ၊ ဢမ်ႇၸႂ်ႈတႃႇၸပ်းပႅၼ်းၵၢင်းယၢၼ်၊ ဢမ်ႇၸႂ်ႈတႃႇမွတ်ႇသုတ်းယဵၼ်၊ ဢမ်ႇၸႂ်ႈတႃႇငမ်းယဵၼ်၊ ဢမ်ႇၸႂ်ႈတႃႇဢဝ်ၺၢၼ်ႇၽိသဵတ်ႇသေ ႁူႉပွင်ႇႁၼ်၊ တႃႇႁၼ်တူဝ်ထူပ်း တႃႇလႆႈၼိပ်ႉပၢၼ်ႇၵေႃႈဢမ်ႇၸႂ်ႈ။ ၽိၵ်ႉၶုရႁၢၼ်းၶဝ်ဢိူၺ်း၊ သင်သူၶႂ်ႈဝူၼ်ႉၸိုင် တေႃႈဢွၼ်ၵၼ်ဝူၼ်ႉဝႃႈ ၼႆႉသမ်ႉပဵၼ်တုၵ်ႉၶယဝ်ႉ ၼင်ႇၼႆတႃႉ၊ ၼႆႉသမ်ႉပဵၼ်ငဝ်ႈႁၢၵ်ႈတၢင်းတုၵ်ႉၶ ပဵၼ်ပေႃႇယဝ်ႉ ၼင်ႇၼႆတႃႉ၊ ၼႆႉသမ်ႉပဵၼ်တီႈတုၵ်ႉၶမွတ်ႇသုတ်းယဵၼ်ယဝ်ႉ ၼင်ႇၼႆတႃႉ၊ ၼႆႉသမ်ႉပဵၼ်သဵၼ်ႈတၢင်း ဢၼ်ဢွၼ်ႁွတ်ႈထိုင်တီႈတုၵ်ႉၶမွတ်ႇသုတ်းယဵၼ်ယဝ်ႉ ၼင်ႇၼႆတႃႉ။ ၵွပ်ႈသင်လႄႈ ထုၵ်ႇလီလႆႈဝူၼ်ႉၸိူင်ႉၼင်ႇၼၼ်ၼေႃႈ။ ၽိၵ်ႉၶုရႁၢၼ်းၶဝ်ဢိူၺ်း၊ တၢင်းဝူၼ်ႉဢၼ်ၼႆႉသမ်ႉ မၼ်းၵပ်းၵၢႆႇၵၼ်တင်းတၢင်းမၢၵ်ႈမီး၊ မၼ်းပဵၼ်ငိုၼ်ႈတႄႇၸႃႉ တႃႇလႆႈမၵ်ႉၵ ဢၼ်ဝႃႈတၢင်းတိုဝ်းၵမ်မျၢတ်ႈ၊ ပဵၼ်တႃႇလႆႈၸိုတ်ႇၸၢၼ်ႈ၊ ပဵၼ်တႃႇႁႂ်ႈတၢင်းၸပ်းပႅၼ်းၵၢင်းယၢၼ်၊ တႃႇမွတ်ႇသုတ်းယဵၼ်၊ တႃႇငမ်းယဵၼ်၊ တႃႇဢဝ်ၺၢၼ်ႇၽိသဵတ်ႇသေလႄႈ ႁူႉပွင်ႇႁၼ်၊ တႃႇတူဝ်ထူပ်းႁၼ်၊ တႃႇလႆႈၼိပ်ႉပၢၼ်ႇယဝ်ႉ။ ၽိၵ်ႉၶုရႁၢၼ်းၶဝ်ဢိူၺ်း၊ ၵွပ်ႈၼၼ်လႄႈ ဢွၼ်ၵၼ်ၶတ်းၸႂ် တႃႇတေႁူႉဝႃႈ ၼႆႉသမ်ႉပဵၼ်တုၵ်ႉၶယဝ်ႉ ၼင်ႇၼႆတႃႉ၊ ၼႆႉသမ်ႉပဵၼ်ငဝ်ႈႁၢၵ်ႈတႃႇတုၵ်ႉၶပဵၼ်ပေႃႇယဝ်ႉ ၼင်ႇၼႆတႃႉ၊ ၼႆႉသမ်ႉပဵၼ်တုၵ်ႉၶမွတ်ႇသုတ်းယဵၼ်ယဝ်ႉ ၼင်ႇၼႆတႃႉ၊ ၼႆႉသမ်ႉပဵၼ်သဵၼ်ႈတၢင်း ဢၼ်ဢွၼ်ႁွတ်ႈထိုင်တီႈတုၵ်ႉၶမွတ်ႇသုတ်းယဝ်ႉ ၼင်ႇၼႆတႃႉ။ ပုင်ႇၶေႃႈဝႃႈၼင်ႇၼႆ။